မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃးၶႃႈ။ မိူဝ်ႈလဵဝ်ၼႆႉၵေႃႈ ၶဵင်ႈၶႅင်မႃးၶိုၼ်းထႅင်ႈၵမ်းၼိုင်ႈယဝ်ႉၼႆၶႃႈဢေႃႈ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇတၢင်းပွတ်းတွၼ်ႈလႅၼ်လိၼ်ၼၼ်ႉ လၢတ်ႈဝႃႈ ၽွမ်ႉတူဝ်ႈတၼ်း တႃႇတေပၢႆႈၽေးပၼ် ပိူဝ်ႈႁႂ်ႈသိုၵ်းထႆး ပိုတ်းယိုဝ်းတေႃႇသိုၵ်းၶမဵၼ်ၼႆၶႃႈၼေႃႈ။ ၵူၼ်းဝၢၼ်ႈၶဝ်ႁၼ်ထိုင်ဝႃႈ မၼ်းဢမ်ႇမီးဢီႈသင် တီႈတေလႆႈဢုပ်ႇဢီႈသင်ၵၼ်ထႅင်ႈယဝ်ႉ ႁဵတ်းၸိူင်ႉၼႆၶႃႈ။ ဝၢႆးလင်သေ လႆႈၵိူတ်ႇၶိုၼ်ႈပိူင်ပဵၼ် သိုၵ်းထႆးယဵပ်ႇသႂ်ႇမၢၵ်ႇ ထိုင်တီႈၶႃၼႆႉ ပုတ်းၵႂႃႇၼႆၶႃႈ။ ပဵၼ်ၵႂႃႇတီႈၸႄႈတွၼ်ႈသီသၵဵတ်ႇၶႃႈၼေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ ဢၼ်ပဵၼ် ၼၢႆးဢၼုထိၼ်း ၶျၢၼ်းဝီးရၵုၼ်း ၸွမ်ၽွင်းလူင်မိူင်းထႆး လႆႈပိုၼ်ၽၢဝ်ႇၵိုတ်း လိၵ်ႈၵိၼ်ၵႅၼ်ႇ လွင်ႈငမ်းယဵၼ် ပေႃးယဝ်ႉၵေႃႈ သင်ႇၵိုတ်းလွင်ႈသူင်ႇႁၢႆးသိုၵ်းယဝ်ႉ ႁဵတ်းၸိူင်ႉၼႆၼႃႇ။ မိူဝ်ႈတႄႇမၼ်းၼႆႉ တၢင်းၾၢႆႇထႆးၼႆႉ ၵေႃႈတေသူင်ႇႁၢႆးသိုၵ်းၼႆႉ ပွၵ်ႈၶိုၼ်းမိူင်းၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈ လႆႈၵိုတ်းၵႂႃႇၼႆၶႃႈ။ ႁဵတ်းႁႂ်ႈငဝ်းလၢႆးလွင်ႈၶဵင်ႈၶႅင် တၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃးၼႆႉ ပွၵ်ႈမႃးၶဵင်ႈၶႅင်ထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈပၵ်းတႃတူၺ်းငဝ်းလၢႆးၶႃႈၼေႃႈ။ ပေႃးယဝ်ႉၵေႃႈ လႆႈလူင်းပိုၼ်ႉတီႈၵႂႃႇတူၺ်းငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ၼႆႉၶႃႈၼႃႇ။ တီႈႁိမ်းႁွမ်း တီႈဢၼ်ၵူၼ်းဝၢၼ်ႈၶဝ် ပိူၼ်ႈၵႃႉပိူၼ်ႈၶၢႆ လႅၼ်လိၼ်တီႈၶျွင်ႈၸွမ်း ဢိူင်ႇတၢၼ်ႇ ၸႄႈဝဵင်းၵၢပ်ႇၶျိူင်းၼၼ်ႉၵေႃႈ ယဵၼ်လူင်ဝႆႉ ႁဵတ်းၸိူင်ႉၼႆၼႃႇ။ မၢင်သႅင်ႇမၢင်လၢၼ်ႉ ပိူၼ်ႈၵေႃႈယင်းတိုၵ်ႉပိုတ်ႇၶၢႆယူႇ။ ၵူၺ်းၵႃႈဝႃႈ ၵူၼ်းဝၢၼ်ႈၶဝ်တႄႉၵေႃႈ ဢွၼ်ၵၼ်မႆႈဢူၵ်းမႆႈၸႂ်ဝႃႈ ၵူဝ်ပဵၼ်ပၢင်တိုၵ်းမႃးထႅင်ႈပွၵ်ႈၵမ်းၼိုင်ႈ ႁဵတ်းၼႆဢေႃႈ။ ၼၢႆးၽိုင်ႉ ဢႃႇယုလႆႈ 62 ပီ လၢတ်ႈဝႃႈ ၶႂ်ႈႁႂ်ႈသိၵ်ႇပႅတ်ႈ လိၵ်ႈၵိၼ်ၵႅၼ်ႇ လွင်ႈငမ်းယဵၼ် ဢၼ်လႆႈႁဵတ်းလိၵ်ႈၵိၼ်ၵႅၼ်ႇ ႁူမ်ႈၵၼ်ဝႆႉတင်း ၶႅမ်ႇပူဝ်းတီးယႃးၶဝ်ၼၼ်ႉၼႆၶႃႈ။ ပေႃးယဝ်ႉၵေႃႈ တိုၵ်းၵၼ်ႁႂ်ႈမၼ်းယဝ်ႉမၼ်းတူဝ်ႈသေလူးဝႃႈ ၵူၼ်းဝၢၼ်ႈတေဢမ်ႇလႆႈလိူတ်ႇႁွၼ်ႉလိူတ်ႇ သုၵ်ႉသၵ်ႉၸွမ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢဝ်လိၼ်လႅၼ်ထႆး ပွၵ်ႈၶိုၼ်းမႃးႁႂ်ႈမူတ်းၼႆဝႃႈ။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၼႆႉၵေႃႈ မီးၽွၼ်းတုမ်ႉယွၼ်ႈတုမ်ႉတိူဝ်ႉ ၵေႃႈလႆႈယူႇသတိ သတိယူႇသတိၵိၼ် ႁဵတ်းၸိူင်ႉၼႆ။ ၵူၼ်းဝၢၼ်ႈႁၢင်ႈႁႅၼ်း တီႈတေပၢႆႈၽေးယူႇတႃႇသေႇ ၵူႈၶၢဝ်းယၢမ်းၼေႃႈ။ တႃႇတေႁဵတ်းမႃးႁႃၵိၼ်ၵေႃႈ ဢမ်ႇလႆႈႁဵတ်းတႄႉတႄႉဝႃႈဝႃႈ မၼ်းလႆႈၵူဝ်လႆႈႁႄ လႆႈဝူၼ်ႉဝႃႈ တေပဵၼ်သင်မႃး ႁၢင်ႈႁႅၼ်း လႆႈႁၢင်ႈႁႅၼ်းတူဝ်ႈတၼ်း တႃႇတေငိူင်ႉ တႃႇတေပၢႆႈ ယူႇႁဵတ်းၸိူင်ႉၼႆၼႆၶႃႈၼေႃႈ။ တေႁဵတ်းၵိၼ်ႁႅင်ၵေႃႈ မၼ်းဢမ်ႇၸၢင်ႈလႆႈႁဵတ်းတႄႉတႄႉဝႃႈဝႃႈ တေၵႂႃႇႁႆႈၵႂႃႇၼႃးၵေႃႈ ယၢပ်ႇ ႁဵတ်းၼႆ။ ႁၼ်ထိုင်ဝႃႈ ဢၼ်တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉ ၶဝ်ဢမ်ႇလႆႈသူၼ်ၸႂ် တႃႇတေႁၵ်ႉသႃ လိၵ်ႈၵိၼ်ၵႅၼ်ႇဢီႈသင်လေႃႇ။ ၶဝ်လၢတ်ႈမဵဝ်းၼိုင်ႈ ယဝ်ႉၵေႃႈ ႁဵတ်းထႅင်ႈမဵဝ်းၼိုင်ႈၼေႃႈ။ မိူၼ်တီႈဢၼ်သိုၵ်းထႆး ယဵပ်ႇၺႃးမၢၵ်ႇၶႃပုတ်းၼၼ်ႉၼႆၼေႃႈ။ ပဵၼ်သမ်ႉဝႃႈ တေမီးၸွမ်ၸိုင်ႈ တူဝ်ႇၼႄႇထရမ်ႉ မႃးပဵၼ် ၵူၼ်းၵၢင်သေၵေႃႈ ႁႂ်ႈလူင်းလၢႆးမိုဝ်းငမ်းယဵၼ်ၵေႃႈ ၵူၺ်းၼႃႇဝႃႈ ၶႅမ်ႇပူဝ်းတီးယႃးၶဝ်ၼၼ်ႉ ဢမ်ႇသူၼ်ၸႂ် ႁဵတ်းၼႆၼၼ်ႉၼႃႇၼေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ လၢတ်ႈၸိူင်ႉၼင်ႇၼႆ။ လိူဝ်သေၼၼ်ႉၼႆ ၵူၼ်းဝၢၼ်ႈၶဝ် ဢွၼ်ၵၼ်လၢတ်ႈထႅင်ႈဝႃႈ ၶႂ်ႈႁႂ်ႈတိုၵ်းၵၼ် ႁႂ်ႈမၼ်းယဝ်ႉမၼ်းတူဝ်ႈႁေဝႃႈ။ ပွၵ်ႈၼႆႉတႄႉၵေႃႈ ဢဝ်ၼၵ်းၼၵ်း ဢဝ်တႄႉတႄႉလႃႈ။ ၵူၼ်းဝၢၼ်ႈ ၽွမ်ႉတူဝ်ႈတၼ်း တီႈတေပၢႆႈၽေးပၼ်တဵမ်တီႈ ၵွပ်ႈပိူဝ်ႈဝႃႈ ၶူဝ်းၶွင်တီႈဢၼ်ႁၢင်ႈႁႅၼ်းဝႆႉၼၼ်ႉ ယင်းဢမ်ႇပႆႇလႆႈဢဝ်ဢွၵ်ႇထူင်ဢွၵ်ႇထူင်ၼႆဝႃႈၼႃႇ။ ၶူဝ်းၶွင်တီႈဢၼ်ႁၢင်ႈႁႅၼ်းဝႆႉတႃႇပၢႆႈဝႃႈ ႁၢင်ႈဝႃႈႁဵတ်းၸိူင်ႉၼႆ ၽွမ်ႉမိူဝ်ႈလႂ်ၵေႃႈ ၵႂႃႇမိူဝ်ႈၼၼ်ႉၼႃႇ ၶဝ်ၽွမ်ႉတူဝ်ႈတၼ်းတႃႇတေပၢႆႈႁဵတ်းၼႆၼေႃႈ။ သင်ဝႃႈမီးၶေႃႈသင်ႇဢွၵ်ႇမႃးပုပ်ႉ တီႈၽူႈယႂ်ႇၵူၼ်းလူင်ဝၢၼ်ႈၵေႃႈ တေၽွမ်ႉတူဝ်ႈတၼ်းတႃႇတေပၢႆႈၽေးပၼ်ၵမ်းလဵဝ် ယွၼ်းပဵၼ်ႁႅင်းၸႂ်ပၼ် သိုၵ်းၵေႃႉသိုၵ်းၵေႃႉႁၢၼ် ၵူႈၵေႃႉၵူႈၵူၼ်း ပၢင်တိုၵ်း ဢၼ်ၶဝ်ႈပၢင်တိုၵ်း ႁႂ်ႈဢွင်ႇမၢၼ်သေၵမ်း ဝႃႈၼႆဢေႃႈ။ ဢၼ်ၼႆႉၵေႃႈ ပဵၼ်ၼႂ်းတွၼ်ႈၶွင်ၵူၼ်းဝၢၼ်ႈၵူၼ်းမိူင်းၼႆၶႃႈ။ မိူဝ်ႈလဵဝ် ၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈတႄႉၵေႃႈ လၢတ်ႈဝႃႈ ၽွမ်ႉတူဝ်ႈတၼ်းယဝ်ႉ တႃႇတေပၢႆႈၽေးပၼ်ၼၼ်ႉၼႃႇ။ ယဝ်ႉၵေႃႈ ပေႃးဝႃႈတိုၵ်းၵၼ်ၵေႃႈ ႁႂ်ႈတိုၵ်း ႁႂ်ႈမၼ်းတႄႉတႄႉဝႃႈဝႃႈၵေႃႈ ႁႂ်ႈမၼ်းယဝ်ႉမၼ်းတူဝ်ႈၵႂႃႇသေၵမ်း ၵူၼ်းဝၢၼ်ႈတေၸၢင်ႈလႆႈႁဵတ်းႁႃၵိၼ်လဵင်ႉတွင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈဢိတ်းၼိုင်ႈၶႃႈၼေႃႈ ၼႂ်းတွၼ်ႈၵူၼ်းၶႅမ်ႇပူဝ်းတီးယႃး။ မိူဝ်ႈလဵဝ်ၼႆႉ ပီႈၼွင်ႉၵူၼ်းၶႅမ်ႇပူဝ်းတီးယႃးၵေႃႈ ၶဝ်ၵေႃႈထူပ်းတၢင်းယၢပ်ႇဝႆႉယူႇလၢႆမဵဝ်းၶႃႈၼႃႇ။ လွင်ႈဝတ်းလွင်ႈဝႂ် ႁၢင်ႈၸိူဝ်းၼႆႉၵေႃႈ ငိၼ်းဝႃႈပိူၼ်ႈႁႂ်ႈၵိုတ်းမူတ်းယဝ်ႉ ႁဵတ်းၼႆၼႆႉ။ မႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၼႂ်းတွၼ်ႈၼႆႉဢိတ်းၼိုင်ႈၶႃႈ။ ႁႅင်းၵၢၼ်ၶႅမ်ႇပူဝ်းတီးယႃး 108 ၵေႃႉၶႃႈ ၶီႇၵႃး တႄႇပွၵ်ႈၶိုၼ်းမႃးတီႈမိူင်းထႆးၼၼ်ႉၶႃႈၼႃႇ။ ၵူၺ်းၵႃႈ လိုၼ်းသုတ်းၵေႃႈ ဢမ်ႇလွတ်ႈ ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈၸႄႈတွၼ်ႈၸၼ်ထပူႇရီႇၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၶဵင်ႈၶႅင်ထတ်းသေၵေႃႈ ႁူပ်ႉထူပ်းႁၼ် ၵူၼ်းဢၼ်ဢွၼ်ဢဝ်ႁႅင်းၵၢၼ်ၶႅမ်ႇပူဝ်းတီးယႃး 108 ၵေႃႉ မီးၽူႈၸၢႆး 70 ၵေႃႉ ၽူႈယိင်း 38 ၵေႃႉ လွမ်ၶဝ်ႈမိူင်းၼႃႇၼေႃႈ လွမ်တၢင်ႇၵၼ်ၶဝ်ႈမိူင်းၼႆၶႃႈ တီႈႁိမ်းႁွမ်းဝၢၼ်ႈသူၼ်သူမ်ႉ ဢိူင်ႇသႃႇတွၼ်း ၸႄႈဝဵင်းသွႆတၢဝ်ႇၼႆၶႃႈဢေႃႈ။ ၵမ်းၼႆႉ လႆႈတွင်ႈလႆႈထၢမ်သေ ႁႅင်းၵၢၼ်တင်းသဵင်ႈတင်းမူတ်းၼႆႉ ၶဝ်ၵေႃႈမီးယိူင်းဢၢၼ်း ၶႂ်ႈၶဝ်ႈမႃးႁဵတ်းၵၢၼ်တီႈၼႂ်းမိူင်းထႆး ၶဝ်မီးယိူင်းဢၢၼ်း တေၵႂႃႇႁဵတ်းၵၢၼ်တီႈၸႄႈတွၼ်ႈၸၼ်ထပူႇရီႇ ရယွင်း ၶျူၼ်းပူႇရီႇ လႄႈ မိူင်းၵွၵ်ႇ ၵုင်းထဵပ်ႈ ၶဝ်ၼႆႉၵေႃႈ လႆႈၸၢႆႇပၼ်ၵႃႈဢွၵ်ႇၶၢဝ်းတၢင်း တီႈၵူၼ်းဢွၼ်မႃးၼႆႉၶႃႈၼႃႇ တင်ႈတႄႇ 5,500 တေႃႇထိုင် 7,000 ဝၢတ်ႇ တေႃႇၵူၼ်းၼိုင်ႈၵေႃႉ ႁဵတ်းၼႆၶႃႈဢေႃႈ။ ၼိုင်ႈၼႂ်းႁႅင်းၵၢၼ်ၶႅမ်ႇပူဝ်းတီးယႃး လၢတ်ႈထႅင်ႈဝႃႈ ႁႅင်းၵၢၼ်တင်းၼမ်တင်းလၢႆ လႆႈဢွၼ်ၵၼ်ပွၵ်ႈၶိုၼ်းမိူင်းၶႅမ်ႇပူဝ်းတီးယႃး မိူဝ်ႈၽွင်းတီႈပူၼ်ႉမႃးၼၼ်ႉ ဝၢႆးလင်သေမီးလွင်ႈၶဵင်ႈၶႅင်တီႈလႅၼ်လိၼ်ၼႆၶႃႈဢေႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈပွၵ်ႈမိူဝ်းၶိုၼ်းတီႈမိူင်းၶႅမ်ႇပူဝ်းတီးယႃးယဝ်ႉၼႆ ၵေႃႈႁူပ်ႉထူပ်းၺႃးလွင်ႈတၢင်းယၢပ်ႇၽိုတ်ႇလၢႆၸိူဝ်ႉလၢႆလွင်ႈ ဢမ်ႇမီးငိုၼ်းၶဝ်ႈ ဢမ်ႇမီးၵၢၼ် ဢမ်ႇမီးငၢၼ်းႁဵတ်း ႁဵတ်းၼႆႁဵဝ်ႇၵေႃႈ ၸင်ႇလႆႈၸူဝ်းၵၼ်လၵ်ႉလွမ်ၶဝ်ႈမိူင်းထႆး ပိူဝ်ႈတႃႇမႃးႁႃၵၢၼ်ႁႃငၢၼ်း ႁဵတ်းၵၢၼ်ႁဵတ်းငၢၼ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ၶဝ်ၼႆႉၵေႃႈ ဢမ်ႇတၼ်းထိုင်တီႈႁဵတ်းၵၢၼ်ၼႆၶႃႈ ထုၵ်ႇၺႃးၽူႈမီးပုၼ်ႈၽွၼ်းၶဝ် ယွပ်းလႆႈယဝ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သူတ်ႇဢွၵ်ႇဝႆႉၼႆၼႃႇ။ မိူဝ်ႈလဵဝ်ၼႆႉၶႃႈၼႃႇ တေၶႂ်ႈယွၼ်းဢုပ်ႇၼႄပီႈၼွင်ႉႁဝ်းၶႃႈဢိတ်းၼိုင်ႈၼေႃႈ။ မိူဝ်ႈလဵဝ်ၼႆႉ မၼ်းပဵၼ်ၶိင်ႇၶၢဝ်းတေႃႇဝတ်းတေႃႇဝႆႉ ပီႈၼွင်ႉႁႅင်းၵၢၼ်ၼေႃႈ။ တီႈၼႂ်းမိူင်းထႆးၼႆႉ ပိူၼ်ႈၵေႃႈႁဵတ်းပၼ်ဝတ်းႁႅင်းၵၢၼ်ၼႆႉ တေမီးၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ လၢဝ်း ၶႅမ်ႇပူဝ်းတီးယႃး ဝႅတ်ႉၼၢမ်း ၵူၼ်းသီႇမိူင်းၼႆႉၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶႅမ်ႇပူဝ်းတီးယႃးၼႆႉ ဢမ်ႇပႃးၼႂ်းသဵၼ်ႈမၢႆယဝ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်မိူဝ်ႈဝႃးၼေႃႈ တီႈႁဝ်းၶႃႈထွမ်ႇၵႂႃႇ တီႈဢၼ်ၽူႈယႂ်ႇၵူၼ်းလူင်ၶဝ် ပိူၼ်ႈဢုပ်ႇဢူဝ်းၵၼ် တႃႇႁႂ်ႈလူင်းသဵၼ်ႈၸိုဝ်ႈလွင်ႈဝတ်းဝႆႉမႂ်ႇၼႆႉၵေႃႈ မၼ်းတေၵိုတ်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ လၢဝ်း လႄႈ ဝႅတ်ႉၼၢမ်းၵူၺ်းၼႆၶႃႈဢေႃႈ။ လႆႈငိၼ်းဝႃႈ ၼႂ်းတွၼ်ႈၶွင်တေႃႇၼႆႉၵေႃႈ ၵူၼ်းႁႅင်းၵၢၼ်ၶႅမ်ႇပူဝ်းတီးယႃးၼႆႉၵေႃႈ မိူၼ်ႁၢင်ႈၵိုတ်းႁဵတ်းၼႆၶႃႈဝႃႈၼႃႇ ၵိုတ်းဝႆႉယဝ်ႉၸိူင်ႉၼႆၼႆႉ။ ဢၼ်ၼႆႉၵေႃႈ ပီႈၼွင်ႉႁႅင်းၵၢၼ်လၢႆလၢႆၵေႃႉ မၢင်ၵေႃႉၶဝ်ၵေႃႈ ထူပ်းတၢင်းယၢပ်ႇၽိုတ်ႇႁႅင်းၼႃႇ။ မၢင်ၸိူဝ်းတီႈဢၼ်မီးႁိူၼ်းမီးယေးဝႆႉတၢင်းၶႅမ်ႇပူဝ်းတီးယႃးၼႆႉၵေႃႈ ယင်းၶႅၼ်းဢိတ်းၼိုင်ႈၼၼ်ႉၼႃႇ။ မၢင်ၵေႃႉၼႆႉ ဢမ်ႇမီးႁိူၼ်းမီးယေး ငိုၼ်းၶဝ်ႈၵေႃႈဢမ်ႇမီး ႁၢင်ႈၵေႃႈဢမ်ႇမီးၼႆ ၶဝ်ၵေႃႈထူပ်းတၢင်းယၢပ်ႇႁႅင်းၼႆၼေႃႈ။ ဢၼ်ၼႆႉတႄႉၵေႃႈ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ် ပိူၼ်ႈတေၶပ်းၶိုင်ၶႂၢတ်ႇၸိူင်ႉႁိုဝ်ထႅင်ႈတႄႉၵေႃႈ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးထွမ်ႇၶၢဝ်ႇတွၼ်ႈၼႆႉၵေႃႈ ႁၼ်ထိုင်ဝႃႈမၼ်းပဵၼ်တွၼ်ႈသွၼ်တင်းၼမ်ၼေႃႈ ပီႈၼွင်ႉႁဝ်းၶႃႈ။ ဝူၼ်ႉတူၺ်းၶႃႈလေႃႇ သင်ၸိူဝ်ႉၼင်ႇမၢင်ၵေႃႉၼႆႉ ႁိူၼ်းၵေႃႈဢမ်ႇမီး ႁၢင်ႈၵေႃႈဢမ်ႇမီးဢဝ်ၼႆ ပေႃးဝႃႈပိူၼ်ႈဢမ်ႇတေႃႇပၼ်ဝတ်းဝႆႉဢဝ်ၵူၺ်း ဢမ်ႇႁဵတ်းပၼ်ဝတ်းဝႆႉဢဝ်ၵူၺ်းၼႆ ႁမ်ႉတေႁဵတ်းႁိုဝ်ၼႆၼၼ်ႉၼႃႇၼေႃႈ ၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။